မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸႂ်ယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ လၢႆးၵၢၼ်လူဢၢၼ်ႇပေႇတၢင်ႇ ၸဵတ်းလုၵ်ႈဝၼ်းတေႃႇၸူဝ်ႈၼႆႉၶႃႈဢေႃႈ။ ဝၼ်းမိူဝ်ႈၼႆႉၶႃႈ ၶႃႈတေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းဢင်းၵၢၼ်း ၽွင်းဢႃႇယုလႆႈယူႇ 29 ပီၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇ ထီႇမၢၼ်ႇသူႇ တႅမ်ႈဝႆႉၼႆႁေလႄႈ လႄႈမႃးပိုၼ်ၽႄႈလၢတ်ႈၼႄပၼ် ပီႈၼွင်ႉၶႃႈ ၽူႈႁပ်ႉထွမ်ႇ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ႁဝ်းၶႃႈတေမႃးတူၺ်း ႁၢႆးလၢႆႉမၼ်း တၢင်းၼႆၶႃႈၼေႃႈ။ ၸၢင်ႈလႆႈႁဵတ်းတၢင်းလူႇ မိူဝ်ႈယင်းဢၢၼ်းတႄႉ ႁဵတ်းလဵၵ်ႉလဵၵ်ႉၵူၺ်းၼႆသေတႃႉ ထိုင်ၵမ်းႁဵတ်းမႃး တေပဵၼ်ပၢင်လူႇတၢၼ်း ဢၼ်ယႂ်ႇဢၼ်လူင်ၵႂႃႇယူႇယဝ်ႉ။ ၸၢင်ႈလႆႈတႄႇၵေႃႇသၢင်ႈၵၢၼ်ငၢၼ်းဢၼ်မႂ်ႇ ၼႃႈၵၢၼ်လွင်ႈလႂ်ၵေႃႈ တေပၼ်ၽွၼ်းလီယူႇ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၸိူဝ်းဢမ်ႇယုမ်ႇယမ် ဢမ်ႇၼပ်ႉထိုဝ်ႁဝ်း ထၢင်ႇလဵၵ်ႉႁဝ်းၸိူဝ်းၼၼ်ႉၵေႃႈ တေၶိုၼ်းယုမ်ႇယမ်ၼပ်ႉထိုဝ်ထၢင်ႇယႂ်ႇႁဝ်းမႃးၶိုၼ်းယူႇယဝ်ႉၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းႁူဝ်တီးမၼ်းၼႆၶႃႈ။ ၵူၼ်းလုၵ်ႈဝၼ်းဢင်းၵၢၼ်းၶဝ် ဢမ်ႇၼၼ် ၵူၼ်းဝၼ်းဢင်ႇၵႃႇၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလီယူႇၼႂ်းယႃႇႁူႉလႄႈ ၽွၼ်းလီၸႃႉ ႁွတ်ႈလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ငိုၼ်းတေၶဝ်ႈမႃးတီႈဢၼ်ႁဝ်းဢမ်ႇမုင်ႈမွင်းဝႆႉၼၼ်ႉယူႇယဝ်ႉ။ ငိုၼ်းဢၼ်ၸၢင်ႈဝႃႈသုမ်းယဝ်ႉၸိူဝ်းၼၼ်ႉ ၸၢင်ႈၶိုၼ်းလႆႈမႃး။ ယၢမ်းၵိၼ်ၶဝ်ႈၼၼ်ႉ ဢမ်ႇလူဝ်ႇၽၵ်းပၢၼ်သင် ၵိၼ်သင်ၵေႃႈ တေထုၵ်ႇသူပ်းပၼ်ယူႇ ယွၼ်ႉၵၢမ်ႇလီမႃးယူႇယဝ်ႉ။ တေလႆႈငိၼ်းၶၢဝ်ႇငၢဝ်းဢၼ်လီဢၼ်ၼိုင်ႈ။ သင်ဢွၵ်ႇၸႂ်ၶႂ်ႈႁဵတ်းၵၢၼ်ၼႆၵေႃႈ ၵူၼ်းၸွႆႈထႅမ်တေမီးယူႇ။ ယွၼ်းတၢင်းၸွႆႈထႅမ်တီႈပိူၼ်ႈၵေႃႈ တေလႆႈယူႇ။ ၶုၼ်ႁၢင်ႈၽြႃးၶႅပ်းႁၢင်ႈ ၵဵဝ်ႇလူၺ်ႈၽြႃးရႁၢၼ်းတႃႇ တေၶဝ်ႈမႃးၼႂ်းႁိူၼ်းယေးယူႇယဝ်ႉ။ ၸၢင်ႈလႆႈႁဵတ်းတၢင်းလူႇ မိူဝ်ႈယင်းဢၢၼ်းတႄႉ ႁဵတ်းလဵၵ်ႉလဵၵ်ႉၵူၺ်းၼႆသေတႃႉ ထိုင်ၵမ်းႁဵတ်းမႃး တေပဵၼ်ပၢင်လူႇတၢၼ်း ဢၼ်ယႂ်ႇဢၼ်လူင်ၵႂႃႇယူႇယဝ်ႉ။ ၸၢင်ႈလႆႈတႄႇၵေႃႇသၢင်ႈ ၵၢၼ်ငၢၼ်းဢၼ်မႂ်ႇ ၼႃႈၵၢၼ်လွင်ႈလႂ်ၵေႃႈ တေပၼ်ၽွၼ်းလီယူႇယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၸိူဝ်းဢမ်ႇယုမ်ႇယမ် ဢမ်ႇၼပ်ႉထိုဝ်ထၢင်ႇလဵၵ်ႉႁဝ်းၸိူဝ်းၼၼ်ႉၵေႃႈ တေၶိုၼ်းယုမ်ႇယမ်ၼပ်ႉထိုဝ်ထၢင်ႇယႂ်ႇႁဝ်းမႃးၶိုၼ်းယူႇယဝ်ႉ။ ယွၼ်ႉပိူဝ်ႈပဵၼ်ပီဢၼ်ၵၢမ်ႇၼႃႈၵၢၼ်လီဝႆႉလႄႈ ယႃႇပေယုမ်ႇမဝ်ၼွၼ်းဝၼ်း ပၼ်ၶၢဝ်းယၢမ်းသုမ်းပဝ်ႇပႅတ်ႈလၢႆလၢႆတႃႉ။ ပဵၼ်ပီဢၼ်တိုၼ်းတေလႆႈမၢၵ်ႈမီးလီပဵၼ်ၼၼ်ႉယဝ်ႉ။ ၶတ်းၸႂ်လႄႈ ၸွမ်းၼင်ႇၸဝ်ႈၵဝ်ႇၶတ်းၸႂ်ၼၼ်ႉ တေမီးၼမ်ႉတွၼ်းၽွၼ်းလီတဵမ်ထူၼ်ႈယူႇ။ ႁဝ်းၼိုင်ႈဝႆႉၸရိူဝ်ႉၸရႃႉဝႆႉၵူၺ်းၵေႃႈ ၵူၼ်းၸွမ်းႁိမ်းႁွမ်း တေတူၺ်းထုၵ်ႇတႃဝႆႉယူႇယဝ်ႉ။ သင်ပႆႇမီးလူတ်ႉၵႃး ၸၢင်ႈလႆႈမီးမႃးယူႇယဝ်ႉ။ လူတ်ႉၵႃးဢၼ်တေလႆႈၵမ်းပွၵ်ႈၼိုင်ႈၼၼ်ႉတႄႉ ၸၢၵ်ႈတေလႆႈလူႉၵွႆဝႆႉသေ ၶိုၼ်းလႆႈထႅင်ႈလမ်းၼိုင်ႈယဝ်ႉ ၸင်ႇတေလႆႈၶီႇၵႃးလီယူႇယဝ်ႉ။ ပဵၼ်ႁိုဝ်သေၵေႃႈလီ ပဵၼ်ပီဢၼ်တေလႆႈမၢၵ်ႈမီးလီပဵၼ်ၵတ်းယဵၼ်ၼၼ်ႉယဝ်ႉ။ သမ်ႉဝႃႈႁဝ်းလႃႈလီႈလၢတ်ႈပၼ် ဢၵျၢမ်ႇငႅၼ်ႇပိူၼ်ႈၵႂႃႇၵူၺ်းၵေႃႈ ၵေႃႉႁဵတ်းၸွမ်းၼၼ်ႉ ယုမ်ႇယမ်ႁဵတ်းၸွမ်းတႄႉလႄႈ တေမီးၵၢၼ်ၵႂႃႇသေ ၶွပ်ႈၸႂ်ႁဝ်းပေႃးဢမ်ႇယဝ်ႉဢမ်ႇတူဝ်ႈလႆႈယူႇယဝ်ႉ။ ၵွပ်ႈၵၢမ်ႇလီလႄႈ လႃႈလီႈဝႃႈၵူၺ်းၵေႃႈ ၸၢင်ႈၵႂႃႇမႅၼ်ႈမဵဝ်းၼၼ်ႉယူႇယဝ်ႉ။ လႆႈႁၼ်ၵူၼ်းပဵၼ်ပေႃးတေတၢႆ သမ်ႉၵႂႃႇလၢတ်ႈၼႄလွင်ႈယူတ်းယႃ မၼ်းၵေႃႈသမ်ႉယုမ်ႇသေ ၵိၼ်သုင်းႁဵတ်းၸွမ်းတႄႉလႄႈ တၢင်းပဵၼ်သမ်ႉဢဝ်ႁၢႆၵႂႃႇလႄႈ တေယွင်ႈယေႃးႁဝ်းဝႆႉပေႃးဢမ်ႇသုတ်းဢမ်ႇသဵၼ်ႈၼၼ်ႉယဝ်ႉ။ ၵွပ်ႈၵၢမ်ႇလီၼၼ်ႉၼႃႇ ပဵၼ်ပီဢၼ်ၵူၼ်းႁၵ်ႉၵူၼ်းပႅင်းလိူၼ်ၼမ်ၼၼ်ႉယဝ်ႉ။ ယွၼ်ႉပဵၼ်ၸူဝ်ႈယႃႇႁူႉလႄႈ ဢၼ်ငႅမ်ႉမၼ်းၵေႃႈ တေႃႈမီးဝႆႉယူႇၼႆ ယႃႇပေလိုမ်းတႃႉ။ လူႇပၼ်ၸွင်ႈထမ်းသွင်လူင် လႄႈ မွၵ်ႇမူဝ်ၽိူၵ်ႇတႃႉ။ တဵၵ်းပၼ်ၶမ်းၽြႃး 12 ၶႅပ်း လူႇပၼ်ၼမ်ႉဢသၢၵ်ႈၸေႈ ၶဝ်ႈသွမ်းဢသၢၵ်ႈၸေႈ ဝီးႁူၵ်းဢၼ် ၾႆးသီႇလႅမ်တႃႉ။ ပေႃးလိုမ်းႁဵတ်းၸိုင် ၸၢင်ႈလႆႈထူပ်းၶိုၼ်းၼင်ႇပႃႈတႂ်ႈၼႆႉ။ ၵဵဝ်ႇလူၺ်ႈလွင်ႈၼႃႈႁိူၼ်းသေ ၸၢင်ႈထူပ်းလွင်ႈပၼ်ႁႃသုၵ်ႉယုင်ႈယူႇယဝ်ႉ။ လွင်ႈငိုၼ်းတွင်းၼႆႉၵေႃႈ တေဢွၵ်ႇၼမ်ဝႆႉယဝ်ႉ။ ဢၼ်လႆႈမႃးၸိူဝ်းၼၼ်ႉၵေႃႈ ဢမ်ႇသူႈၶမ်ထွင်းႁိုင်သေ တေၶိုၼ်းဢွၵ်ႇၵႂႃႇယူႇယဝ်ႉ။ ပဵၼ်ပီဢၼ်ငိုၼ်းဢမ်ႇမၼ်ႈၵိုမ်းၼၼ်ႉယဝ်ႉ။ ၵူၼ်းႁိူၼ်းလဵဝ်ၵၼ် ၸၢင်ႈသူပ်းၼမ်ၵၼ် ပၢႆးယူႇလီၸၢင်ႈယွမ်း ၸၢင်ႈလႆႈၶိုၼ်ႈႁူင်းယႃ ၼႂ်းႁိူၼ်းၼႂ်းယေး တေဢမ်ႇမူၼ်ႈသိူဝ်းသႃႇယႃႇဝႆႉ။ ၵေႃႉၼိုင်ႈလႄႈၵေႃႉၼိုင်ႈ ၸၢင်ႈထၢင်ႇပိူင်ႈၵၼ် ႁၢင်ႈဢမ်ႇပေႃးၶႂ်ႈထုၵ်ႇၽႂ်ဝႆႉ။ ၵူၼ်းၸၢင်ႈၸင်းၼမ် ပိူၼ်ႈၸၢင်ႈသႄႉၼႄး ၸႂ်တေပိဝ်ဝႆႉ ၸႂ်တေသုၵ်ႉယုင်ႈဝႆႉယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 8294။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ဝ ယ ရ ၵ ၶ င ရ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇထီႇမၢၼ်ႇသူႇ တႅမ်ႈဝႆႉၼႆလႄႈ လႄႈမႃးပိုၼ်ၽႄႈလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁၢင်ႈၵေႃႈ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။